ၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ သမ်ႉသဵင်ႈပီမႃးလွႆးလွႆးၼႆၶႃႈၼေႃႈ။ ၵူၺ်းၵႃႈ ၶၢဝ်ႇပၢင်တိုၵ်းတႄႉၵေႃႈ ႁၢဝ်ႈႁႅင်းယူႇၵူႈဝၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၶႂ်ႈဝႃႈႁၢဝ်ႈႁႅင်း ႁၢဝ်ႈႁႅင်းမႃးလိူဝ်ၵူႈဝၼ်းၼႆၶႃႈၼေႃႈ။ တီႈတၢင်းမိူင်းထႆးၶႃႈၼေႃႈ တၢင်းၽၢၵ်ႇဢီႇသၢၼ်ႇၶႃႈၼေႃႈ။ ၸင်ႇဝတ်ႉသႃႇၵႅဝ်ႈ ၸင်ႇဝတ်ႉ ဢၼ်တီႈတိတ်းတၢင်းၵမ်ႇပူးၶျႃးၶႃႈၼေႃႈ။ တိတ်းတၢင်းဢူႇပူၼ်ႇရႃႇၸထႃႇၼီႇၼႆႉၶႃႈၼေႃႈ။ မီးယူႇတီႈသီႇၸင်ႇဝတ်ႉၶႃႈ တီႈတိတ်းၵပ်းမိူင်းၵမ်ႇပူးၶျႃးၶႃႈၼေႃႈ။ ၵူႈၸင်ႇဝတ်ႉၼၼ်ႉၵေႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶႃႈၼေႃႈ ႁၢဝ်ႈႁႅင်းႁႅင်း။ ယဝ်ႉၵေႃႈ သိုၵ်းၵမ်ႇပူးၶျႃးၶဝ်ၵေႃႈ ဢဝ်တင်း BM 21 ၼႆၶႃႈၼေႃႈ BM 21 ၼႆ ထႆးၶဝ်ဝႃႈၼႆၶႃႈၼေႃႈ။ ၸရူတ်ႇလၢႆလမ်းၵွင်ႈၶႃႈၼေႃႈ မၼ်းတေမီးပဵၼ် 40 ယွင်းၶႃႈၼေႃႈ။ ၵွင်ႈၶဝ်ၼၼ်ႉၵေႃႈ သိုဝ်ႉမႃးတၢင်းမိူင်းၶႄႇၶႃႈၼေႃႈ မီးပဵၼ်လၢႆလၢႆသိပ်းလမ်းၶႃႈၼေႃႈ။ ယဝ်ႉၵေႃႈ ဢဝ်ယိုဝ်းမႃးတၢင်းၼႅဝ်းၼႃႈၶႃႈၼေႃႈ တီႈပဵၼ်ပၢင်တိုၵ်းလႄႈသင် ဢဝ်ယိုဝ်းမႃးတၢင်းဝၢၼ်ႈၵူၼ်းႁိူၼ်းၵူၼ်းၶႃႈၼေႃႈ။ မၼ်းယိုဝ်းၵႂႃႇလႆႈ 30 ၵီႇလူဝ်ႇၼႆၶႃႈၼေႃႈ။ မၼ်းၵေႃႈၵႆဝႆႉၶႃႈၼေႃႈ မွၵ်ႈ 20 လၵ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မိူဝ်ႈၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းၶႃႈၼေႃႈ ၺႃးၸၢၵ်ႈမၢၵ်ႇႁႅဝ်လႄႈ လႆႈလူႉတၢႆၵႂႃႇထႅင်ႈၼိုင်ႈၵေႃႉၼႆၶႃႈၼေႃႈ။ တီႈတၢင်းသိုၵ်းတႁၢၼ်ထႆးၶဝ်ၵေႃႈ လႆႈမၢတ်ႇၸဵပ်းၵႂႃႇ 312 ၵေႃႉၼႆၶႃႈၼေႃႈ။ ဢၼ်မၢတ်ႇၸဵပ်းၼႆႉၵေႃႈ ဢမ်ႇပေႃးမၢတ်ႇၸဵပ်းႁၢဝ်ႈႁႅင်းၼႆၶႃႈၼေႃႈ။ ယူတ်းယႃႁႂ်ႈလႄႈ ပွႆႇပွၵ်ႈမိူဝ်းၶိုၼ်းႁိူၼ်းၼႆၶႃႈၼေႃႈ။ ယဝ်ႉၵေႃႈ မၢင်ၵေႃႉၵေႃႈ ဢမ်ႇပေႃးၸဵပ်းႁၢဝ်ႈႁႅင်း ယဝ်ႉၵေႃႈ ႁမ်ႉၶိုၼ်းမႃး ၶႂ်ႈမႃးႁၢပ်ႇၵၢၼ် ၼႅဝ်းၼႃႈထႅင်ႈ ၶႂ်ႈမႃးတိုၵ်းထႅင်ႈၵေႃႈမီးၼႆၶႃႈၼေႃႈ။ ဢၼ်သဵင်ႈၵၢမ်ႇသုတ်းမုၼ်ၵႂႃႇၵေႃႈ မီးယူႇတီႈ 20 ပၢႆၼႆၶႃႈၼေႃႈ။ တၢင်းသိုၵ်းထႆးၶဝ်ၶႃႈၼေႃႈ။ ၵူၼ်းမိူင်းၶဝ်ၵေႃႈ ဢၼ်မၢတ်ႇၸဵပ်းၵေႃႈမီး ဢၼ်သဵင်ႈၵၢမ်ႇၵေႃႈမီးၽွင်ႈယူႇၼႆၶႃႈၼေႃႈ။ ပေႃးမီးၼမ်ၶႃႈ။ ၵူၺ်းၵႃႈ ဢၼ်လူႉသုမ်းၼႆႉတႄႉၵေႃႈ သူၼ်ႁႆႈၼႃးႁိူၼ်းယေးၸိူဝ်းၼႆႉၶႃႈၼေႃႈ။ ပေႃးဝႃႈမၢၵ်ႇၶဝ်မႃးတူၵ်းသႂ်ႇၼႆၵေႃႈ ႁဵတ်းႁႂ်ႈၾႆးမႆႈဝၢၼ်ႈ ၾႆးမႆႈႁိူၼ်းၵႂႃႇ သူၼ်ႁႆႈၼႃးၸိူဝ်းၼႆႉၵေႃႈ လူႉၵႂႃႇ ပဵၼ်လုမ်ပဵၼ်မေႃႇၵႂႃႇၼႆၶႃႈၼေႃႈ။ မၼ်းတူၵ်းၵႂႃႇၵူႈတီႈၵူႈတၢင်းၶႃႈၼေႃႈ။ မၼ်းဢမ်ႇမႅၼ်ႈၼႆၶႃႈၼေႃႈ။ မၼ်းဢမ်ႇမႅၼ်ႈတီႈယိူင်းမၢႆတီႈပဝ်ႉမၢႆ။ ၵူၺ်းၵႃႈ ၶဝ်ၵေႃႈယိုဝ်းၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉၶႃႈၼေႃႈ။ ယိုဝ်းၶိုၼ်ႈၾႃႉၶိုၼ်ႈမေႃႇ ၶဝ်ၵေႃႈ ၵႂႃႇတူၵ်းသႂ်ႇၵႃႈဝႃႈၵႃႈပဵၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇတၢင်းၶွင်ထႆးၶဝ်တႄႉၵေႃႈ ၶဝ်ဢမ်ႇယိုဝ်းၵႂႃႇၵႃႈဝႃႈၵႃႈပဵၼ်ၶႃႈၼေႃႈ။ မၼ်းတေမီးၶိူင်ႈၼမ်းထၢင်ႇ GPS ၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၵေႃႈ ၶတ်းလွၵ်ႉပဝ်ႉမၢႆမၼ်း ႁႂ်ႈယိုဝ်းၵႂႃႇ။ ပေႃးၶဝ်ယိုဝ်းၵႂႃႇသႂ်ႇႁူင်းငၢၼ်း ဢၼ်တီႈဝႆႉမၢၵ်ႇၵွင်ႈၼႆၵေႃႈ ၵႂႃႇတူၵ်းသႂ်ႇတီႈႁူင်းငၢၼ်းဝႆႉမၢၵ်ႇၵွင်ႈၶႃႈၼေႃႈ။ ပေႃးၶဝ်ၶတ်းလွၵ်ႉပဝ်ႉႁႂ်ႈလႆႈယိုဝ်းသႂ်ႇတီႈၵွင်တပ်ႉၼႆၵေႃႈ တူၵ်းသႂ်ႇတီႈၵွင်တပ်ႉၶႃႈၼေႃႈ။ သိုၵ်းထႆးၶဝ်ၼႆႉ ၶဝ်တေမီးပၵ်းပိူင်ၸီးၵၢၼ်းၶႃႈၼေႃႈ။ ၶဝ်တေဢမ်ႇယိုဝ်းသႂ်ႇဝၢၼ်ႈၵူၼ်းႁိူၼ်းၵူၼ်း ၶဝ်တေဢမ်ႇယိုဝ်းသႂ်ႇသူၼ်ႁႆႈၼႃး ၵူၼ်းမိူင်းၶႃႈၼေႃႈ။ ၵူၼ်းမိူင်းၽၢႆႇၵမ်ႇပူးၶျႃးၶႃႈၼေႃႈ။ ဢၼ်တီႈၶဝ်ယိုဝ်းၼႆႉတႄႉၵေႃႈ ၶဝ်ယိုဝ်းသႂ်ႇတီႈပဝ်ႉမၢႆတႁၢၼ် ဢၼ်ပဵၼ်သိုၵ်းၵမ်ႇပူးၶျႃးၶႃႈၼေႃႈ၊ သိုၵ်းၶမဵၼ်ၶႃႈၼေႃႈ။ သိုၵ်းတေႃႇသိုၵ်းယိုဝ်းၵၼ်ၼႆၵေႃႈ တေလႆႈယိုဝ်းသိုၵ်းၼၼ်ႉၶႃႈၼေႃႈ။ ယႃႇပေၵႂႃႇႁဵတ်းႁၢႆႉၵူၼ်းမိူင်း၊ ၵူၼ်းမိူင်းၼႆၵေႃႈ မၼ်းဢမ်ႇမႃးၵဵဝ်ႇၶွင်ႈတၢင်းၵၢၼ်သိုၵ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ တႁၢၼ်ၶမဵၼ်ၶဝ်ၼႆႉ ၶဝ်သမ်ႉဢမ်ႇမီးပၵ်းပိူင်ၶႃႈၼေႃႈ၊ ယိုဝ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၶႃႈၼေႃႈ၊ ၶႂ်ႈတူၵ်းၵႃႈလႂ်တူၵ်းၵႂႃႇလႄႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၽၢႆႇၶမဵၼ်ၶဝ်ၼႆႉၵေႃႈ သၼ်ႇၶႂၢၼ်းမႃးၶႃႈၼေႃႈ၊ သၼ်ႇၶႂၢၼ်းမႃး ၽဵင်ႇၽမ်ႉၼႂ်းပၢင်တိုၵ်းမႃးၶႃႈၼေႃႈ။ ၵူႈတီႈၵူႈတၢင်းၼႆႉၵေႃႈ သုမ်းၼႅဝ်းၼႃႈပၼ်သိုၵ်းထႆး၊ သိုၵ်းထႆးၶဝ်ၵေႃႈ လႆႈယိုတ်းဢဝ် ၽႅၼ်ႇလိၼ်ထႆးတင်းမူတ်းယဝ်ႉၵႃႈ ၶဝ်ႈၵႂႃႇပႃးၼႂ်းမိူင်းၶမဵၼ်ပႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းထႆးၶဝ်ၵေႃႈ တေၶတ်းၸႂ်ႁႂ်ႈယႃႉပႅတ်ႈလူႉလႅဝ် ၵွင်တပ်ႉၶမဵၼ် ႁႂ်ႈပေႃးယုၵ်ႉထုင်းၶၢဝ်ၶႃႈၼေႃႈ၊ ႁႂ်ႈပေႃးပူၵ်းၸွမ်ပိဝ်ၶၢဝ်ၵႂႃႇၼၼ်ႉၶႃႈၼေႃႈ။ ၼင်ႇႁိုဝ် ၶမဵၼ်ၼႆႉ ပေႃးတေမီးၵွင်ႈမီးႁႅၼ်ႇၼၼ်ႉၶႃႈၼႃႇ။ ပေႃးဝႃႈမၼ်းမီးၵွင်ႈမီးႁႅၼ်ႇၼႆ မၼ်းတေမႃးႁဵတ်းႁၢႆႉထႆးယူႇ ႁဵတ်းၼၼ်တႃႇသေႇၶႃႈၼေႃႈ။ ၶမဵၼ်ၼႆႉ မၼ်းလၢတ်ႈၵႂၢမ်းဢမ်ႇပဵၼ်ၵႂၢမ်းၶႃႈၼေႃႈ။ မၼ်းလၢတ်ႈယဝ်ႉ မၼ်းဢမ်ႇႁဵတ်းၸွမ်း၊ မၼ်းဢမ်ႇမီးၵတိသၸ်ႉၸႃႇ မိူၼ်ၸိူင်ႉၼင်ႇမၢၼ်ႈၶဝ်ၼၼ်ႉၶႃႈၼႃႇ။ သိုၵ်းမၢၼ်ႈၶဝ်ၼႆႉ ဢမ်ႇတွၼ်ႈမီးၵတိသၸ်ႉၸႃႇၶႃႈလူး။ တူၺ်းၶႃႈလႃႈ မၢၼ်ႈၶဝ်လူင်းလၢႆးမိုဝ်း NCA ၵတ်းယဵၼ်ၵႃႈၼၼ်ႉၵႃႈၼႆႉဝႃႈ၊ လူင်းလၢႆးမိုဝ်း ငြိမ်းချမ်းရေး ၵႃႈၼၼ်ႉၵႃႈၼႆႉဝႃႈၼႆ ပေႃးလူင်းလၢႆးမိုဝ်းယဝ်ႉ သမ်ႉၶိုၼ်းမႃးတိုၵ်းၵၼ်ၶိုၼ်း ယႃႉလူႉလႅဝ်ၶိုၼ်းၼႆတိၵ်းတိၵ်း။ မၢၼ်ႈတင်းၶမဵၼ်ၼႆႉၵေႃႈ ဢမ်ႇပေႃးၶႂ်ႈပိူင်ႈၵၼ်ၶႃႈၼႃႇ။ မၢၼ်ႈတင်းၶမဵၼ်ၼႆႉၶႃႈၼႃႇ။ တူၺ်းၶႃႈလႄႈ ႁဝ်းလႆႈသုမ်းမိူင်းတႆးႁဝ်းမႃးၼႆႉ ယွၼ်ႉႁဝ်းၵႂႃႇလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင် ၸွမ်းဢွင်ႇသၢၼ်းၶႃႈၼႃႇ။ မၢၼ်ႈၸမ်ႁဵတ်းၸွမ်း ပေႃးထိုင်မႃး 10 ပီၼႆႉ တႆးႁဝ်းၼႆႉ တေလႆႈမီးသုၼ်ႇလႆႈၽၢတ်ႇဢွၵ်ႇၼႆၶႃႈလူး ၼႂ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉၶႃႈၼႃႇ။ မၢၼ်ႈၸမ်ပၼ်ႁဝ်းၽၢတ်ႇဢွၵ်ႇ တေႃႇထိုင်မိူဝ်ႈလဵဝ်ၶႃႈၼႃႇ။ ၶၢဝ်းတၢင်းမႃး ပေႃးမီး 75 76 ပီ ပေႃးတေၸမ် 80 ပီယဝ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ လူင်းလၢႆးမိုဝ်းၵိုတ်းတိုၵ်း NCA ၸိူဝ်းၼႆႉၵေႃႈယဝ်ႉဝႃႈ မၢၼ်ႈၶဝ်ၼႆႉ ဢမ်ႇႁဵတ်းၸွမ်းၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ တင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် မူဝ်ႇတူဝ်ႇသေႇၽူးၶဝ် KNU ၶဝ်ၸိူဝ်းၼႆႉ လူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ၵၼ်ၵႂႃႇ 10 ၸုမ်းၼႆႉၶႃႈၼႃႇ။ မၢၼ်ႈတင်းထူဝ်းဢဵၼ်ႁႅင်းသိုၵ်းၶဝ် ၼႂ်းပိုၼ်ႉတီႈၶဝ် လႄႈ မႃးႁႃယိုဝ်းၶဝ်ၼၼ်ႉၶႃႈၼႃႇ။ မၢၼ်ႈၼႆႉ မၼ်းဢမ်ႇမီးၵတိသၸ်ႉၸႃႇၶႃႈၼႃႇ။ တူၺ်းၶႃႈလႃႈ ၶဝ်ၵေႃႈဢုပ်ႇၵၼ် မိူင်းၶႄႇ မိူင်းၶုၼ်မိင်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် ပလွင်ၶဝ် တၢင်းၶၢင်ၶဝ်ၸိူဝ်းၼႆႉ ၶႄႇၵမ်းၵမ်းႁွင်ႉၵႂႃႇ ၵိုတ်းတိုၵ်းၵၼ် ယႃႇပေယိုဝ်းၵၼ် ယႃႇပေတိုၵ်းၵၼ်ၼႃႇ ၵိုတ်း ဢမ်ႇတိုၵ်းၵၼ်ၼေႃႈ ႁဵတ်းၼၼ်ၵေႃႈ မၢၼ်ႈသမ်ႉထူဝ်းဢဵၼ်ႁႅင်းသိုၵ်းၶဝ်ၵႂႃႇ ၼႂ်းပိုၼ်ႉတီႈၸၢဝ်းၶိူဝ်းၸိူဝ်းၼႆႉၵေႃႈ ၵႂႃႇတူပ်းၵၼ်ယိုဝ်းၵၼ်ႁႅင်းၼႃႇ။ မၢၼ်ႈၼႆႉ မၼ်းယႃႉလူႉလႅဝ် ၶေႃႈမၼ်းၵႅၼ်ႇမႃးတႃႇသေႇ။ ယဝ်ႉၵေႃႈ သိုၵ်းၶမဵၼ်ၵေႃႈ မိူၼ်ၵၼ်ၶႃႈ။ သိုၵ်းၶမဵၼ်ၼႆႉ တၢင်းထႆးၶဝ်ၼႆႉၵေႃႈ တူၵ်းလူင်းၶေႃႈမၼ်ႈၵႅၼ်ႇၵၼ်ဝႃႈ တေဢမ်ႇတိုၵ်းၵၼ် ဢမ်ႇယိုဝ်းၵၼ် ၸိူင်ႉၼၼ်ၸိူင်ႉၼႆဝႃႈၼႆ မႃးလၢႆပွၵ်ႈလၢႆၽဝ်ႇ ယဝ်ႉၵေႃႈ သမ်ႉၶိုၼ်းၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ႁေ သမ်ႉၶိုၼ်းယိုဝ်းၵၼ်ၼႆ။ မိူဝ်ႈလိူၼ်ပူၼ်ႉၶႃႈၼေႃႈ မိူဝ်ႈလိူၼ်ပူၼ်ႉၼႆႉ ၶဝ်ၵေႃႈလူင်းလၢႆးမိုဝ်းၵၼ် ပရိၼ်ႇၺႃႇ ဢၼ်ဝႃႈၼၼ်ႉၶႃႈၼႃႇ တီႈမိူင်းမႃႇလေးသျႃးၼႆႉ တူဝ်ႇၼႄႇထရမ်ႉ ၸဝ်ႈၸိုင်ႈဢမေႇရိၵၢၼ်ႇၼႆႉၵေႃႈ မႃးယူႇၵႄႈၵၢင်ႁေလႄႈ ႁႂ်ႈၶမဵၼ်လႄႈတင်းထႆးၼႆႉ မႃးယိပ်းမိုဝ်းၵၼ်ႁေ လူင်းသဵၼ်ႈသၼ်ယႃးၵၼ်ဝႃႈ တေဢမ်ႇလႆႈတိုၵ်းၵၼ် တေဢမ်ႇလႆႈယိုဝ်းၵၼ်ယဝ်ႉၼႆ။ တႄႇဝၼ်းမိူဝ်ႈၼႆႉၵႂႃႇၼႆႉ ၶၢဝ်းတၢင်းလိူၼ်ပၢႆၶႃႈၼႃႇ ဢၼ်ပဵၼ်ၶမဵၼ်ၶဝ် ၵမ်ႇပူးၶျႃးၶဝ် ပေႃးဢဝ်မၢၵ်ႇမႃးပွႆႇသႂ်ႇမိူင်းထႆး ဢွၼ်တၢင်း ထႆးၶဝ်ၵေႃႈ ၶိုၼ်းတွပ်ႇတူဝ်ႈ ၶိုၼ်းႁၢဝ်ႈႁၢဝ်ႈႁႅင်းႁႅင်းၶႃႈၼႃႇၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၵေႃႈ လၢမ်းၶဝ်ႈၵႂႃႇတၢင်းၼႂ်းမိူင်းၶမဵၼ်ၼေႃႈၶႃႈ။ မိူင်းၶမဵၼ်ၼႆႉၵေႃႈ ႁဵတ်းပၢင်တိုၵ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မၼ်းႁဵတ်းပၢင်တိုၵ်းလၢႆလၢႆၶႃႈၼႃႇ။ မၼ်းလႆႈသဵင်ႈငိုၼ်းသဵင်ႈတွင်း ဢၼ်ပဵၼ်ၵွင်ႈၵၢင်ႇလၢၵ်ႈၼၢၵ်ႈ ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်းၼႆႉ ပေႃးမေႃႁဵတ်းၵူၺ်းၵေႃႈႁဵတ်းၵူၺ်း ပေႃးဢမ်ႇမေႃႁဵတ်းၵူၺ်းၵေႃႈ သိုဝ်ႉမိူင်းမႁႃႇဢမ်းၼၢတ်ႈ။ ဢၼ်တီႈမိူင်းမႁႃႇဢမ်းၼၢတ်ႈ လႆႈၶၢႆလီၼႃႇ လႆႈသေပိူၼ်ႈၼႆႉ ပဵၼ်မိူင်းဢမေႇရိၵၢၼ်ႇ လႄႈတင်းမိူင်းၶႄႇ မိူင်းရတ်ႉသျႃး သၢမ်ၸိုင်ႈမိူင်းၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၸိူဝ်းၼႆႉ ၶဝ်ႁဵတ်းၵွင်ႈၵၢင်ႇလၢၵ်ႈၼၢၵ်ႈ ၶၢႆတေႃႇမိူင်းဢွၼ်ႇမိူင်းဢိတ်းၸိူဝ်းၼႆႉ ၼမ်ၼႃႇ။ ၵမ်းၼႆႉ ၶမဵၼ်ၼႆႉၵေႃႈ ၶီႇပၼႃးဝုတ်ႉမၼ်းၵေႃႈ လွႆႈလေႃလူင်းမႃး၊ ၵမ်းၼႆႉ ပၢႆးမၢၵ်ႈမီးမၼ်းၵေႃႈတူၵ်းၶႃႈၼေႃႈ။ ပၢႆးမၢၵ်ႈမီးၶွင်ၶမဵၼ်ၼႆႉ ၵမ်ႈၼမ်ၼမ် တေမႃးၸၢၵ်ႇၵႅင်ႉၶေႃးသႅၼ်ႇတိူဝ်ႇ ၶဝ်မႃးပိုတ်ႇဝၢတ်ႇၶႃႇသီႇၼူဝ်ႇဝႃႈ ပိုတ်ႇပၢင်တေႃႇပၢင်လွင်းဝႃႈ ပိုတ်ႇႁူင်းမေႇၵႃႇလီႇဝႃႈ ၼႂ်းမိူင်းပွႆးပဵတ်ႇၶဝ် ၼႂ်းမိူင်းၵမ်ႇပူးၶျႃး လၢႆတီႈလၢႆတၢင်းၼႆႉၶႃႈၼႃႇ။ ဝႃႈၸိူင်ႉၶျိူၼ်းၸိူၼ်းၼႆႉၵေႃႈ လုၵ်ႉမိူင်းၶႄႇမႃး ႁႂ်ႈဢႃႇယု 37 ၼႆႉၶႃႈၼႃႇ မီးငိုၼ်းၼႆႉ ပဵၼ်လၢႆသႅၼ်လၢၼ်ႉပုၼ်ႉၶႃႈ။ ဢမေႇရိၵၢၼ်ႇၶဝ်ယိုတ်းၵႂႃႇ ငိုၼ်းၶျိူၼ်းၸိူၼ်းၼႆႉ 500,000 လၢၼ်ႉၼႆၶႃႈလူးၼႃႇ။ မၼ်းၼႆႉ မၼ်းပဵၼ်ၵူၼ်းလွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ပဵၼ်ႁူဝ်ၼႃႈယႂ်ႇ ၵႅင်ႉယႂ်ႇၼႆၶႃႈၼႃႇ။ မၼ်းသိုဝ်ႉႁိူၼ်းသိုဝ်ႉယေးၵၼ် ၼႂ်းၵူႈတီႈၵူႈတၢင်း ၵူႈဝၢၼ်ႈမိူင်းဢႃႈ။ ဝႃႈၸိူင်ႉၼႆ သိင်ႇၵပူဝ်ႇ မလေးသျႃးၶဝ် မိူင်းၵဝ်းလီတႂ်ႈၶဝ် ဢင်းၵိတ်ႉၶဝ် ၾရင်ႇသဵတ်ႈၸိူဝ်းၼႆႉ မၼ်းၵႂႃႇသိုဝ်ႉဝႆႉ ၵူႈတီႈၵူႈတၢင်း။ ၽိူဝ်ႇပိူၼ်ႈႁူႉမၼ်းဝႃႈ မၼ်းပဵၼ်ႁူဝ်ၼႃႈၵႅင်ႉၶေႃးသႅၼ်ႇတိူဝ်ႇၼႆ ပိူၼ်ႈယိုတ်းဢဝ်ႁိူၼ်းဢဝ်ယေးမၼ်း ဢဝ်ငိုၼ်းမၼ်း ၵႂႃႇၽၢၵ်ႇဝႆႉၼႂ်းထၼႃးၶၢၼ်းၼႆႉ မူႇလၶႃႉမၼ်းတင်းမူတ်းၼႆႉ ပဵၼ် 500,000 လၢၼ်ႉၼႆၶႃႈၼႃႇ။ ယဝ်ႉၵေႃႈ မၼ်းၵေႃႈလႆႈမႃးယူႇမိူင်းၵမ်ႇပူးၶျႃးၶႃႈၼေႃႈ၊ မႃးပိုတ်ႇပေႃႇရိသတ်း သတ်းၼႂ်းမိူင်းၵမ်ႇပူးၶျႃးၼႆႉ ႁဵတ်းၼႆ လွၵ်ႇလႅၼ်ၵိၼ်ငိုၼ်းပိူၼ်ႈ ၼိူဝ်ဢွၼ်ႊလၢႆႊ ငိုၼ်းၼႆႉ လႆႈမႁႃသၢၼ်ၶႃႈၼေႃႈ။ ၼႆႉမႃး ၵူၺ်းၼႃႇ တူဝ်ၼႆႉ ၺွပ်းလႆႈ လႆႈယိၼ်းၶၢဝ်ႇၼႆႉဝႃႈ မၼ်းပၢႆႈလွတ်ႈၵႂႃႇၼႆၶႃႈၼေႃႈ။ ပိူၼ်ႈႁႃၸွမ်းလမ်းၺွပ်းမၼ်းၵူၺ်းၵႃႈဝႃႈ ၶိုၼ်းပွၵ်ႈမိူဝ်းတၢင်းမိူင်းၶႄႇၼႆၶႃႈၼေႃႈ။ ပိူၼ်ႈၼင်ႇမိူဝ်းႁၼ်မၼ်း ပႆတၢင်းယူႇတီႈၼႂ်းမိူင်းၶႄႇၼႆၶႃႈဝႃႈၼႃႇ။ ၼႆၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်မီးၸိူင်ႉႁိုဝ် ႁဝ်းၶႃႈၵေႃႈ ပႆႇႁူႉၸွမ်းလႆႈၶႃႈၼေႃႈ၊ ပႆႇႁူႉၸွမ်းလႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉ သိုၵ်းၵမ်ႇပူးၶျႃးၼႆႉတႄႉၵေႃႈ လိူမ်ႈသုမ်းသိုၵ်းမႃးလွႆးလွႆးၶႃႈၼေႃႈ။ ႁူဝ်မႃးၵေႃႈ ႁၢင်ႈႁႅင်းၼႆ မိူၼ်ၸိူင်ႉၼင်ႇ ထုင်ႉၵႂၢမ်းတႆးႁဝ်းၶႃႈ မီးဝႆႉၶႃႈၼႃႇ၊ တၵၢမ်ႇထႅင်ႈၵေႃႈ မုၼ်ၸဝ်ႈၸၢင်ႉၽၢၼ် ဢၼ်ၼၼ်ႉၼႃႇ၊ ႁူဝ်မႃးၵေႃႈ ႁၢင်ႈႁႅင်းဢေႃႈၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ငိုၼ်းၶဝ်ႈမိူင်း ဢမ်ႇမီးယဝ်ႉၶႃႈၼေႃႈ။ တၢင်းလႂ်တၢင်းလႂ်ၵေႃႈ ပိူၼ်ႈပိၵ်ႉပႅတ်ႈ ပၢႆးမၢၵ်ႈမီးႁေ ဢၼ်ပဵၼ်ပၢင်တေႃႇပၢင်လွင်း ဝၢၼ်ႇၶႃႇသီႇၼူဝ်ႇၼႆႉၵေႃႈ ဢမ်ႇၸၢင်ႈႁဵတ်းၵၢၼ်ၼၼ်ႉယဝ်ႉ ပိၵ်ႉဝႆႉၶႃႈၼေႃႈ။ လၢၼ်ႇထႆး တႃႇတေၵႃႉၶၢႆၵပ်းၵမ်ႇပူးၶျႃးၵေႃႈ ပိၵ်ႉဝႆႉ ၼႆၶႃႈၼေႃႈ။ ၵမ်းၼႆႉ ထႆးၶဝ်ၵေႃႈ ပိုၼ်ၽၢဝ်ႇဝႃႈ တေပိၵ်ႉပၢင်ႇလၢႆႇထႆးထႅင်ႈၶႃႈၼႃႇ ဢၢဝ်ႇထႆးၼၼ်ႉၼႃႇ။ ပေႃးဝႃႈ ပိၵ်ႉပၢင်ႇလၢႆႇထႆး ဢၢဝ်ႇထႆးၵႂႃႇယဝ်ႉၼႆ ၼမ်ႉမၼ်း တႃႇတေလုၵ်ႉတၢင်ႇဝၢၼ်ႈတၢင်ႇမိူင်း ႁႂ်ႈမႃးၶၢႆတေႃႇၵမ်ႇပူးၶျႃးၼႆႉ ဢမ်ႇမီးၶႃႈၼႃႇ။ ပေႃးဝႃႈ ဢမ်ႇမီးၼမ်ႉမၼ်းယဝ်ႉၼႆ ၵမ်ႇပူးၶျႃးၶဝ် တေထူပ်းတၢင်းယၢပ်ႇၽိုတ်ႇ တၢင်းတုၵ်ႉၶၶႃႈ။ မိူၼ်ၸိူင်ႉၼင်ႇဝႃႈ ၶဝ်ၵေႃႈ လႆႈသိုဝ်ႉၼမ်ႉမၼ်းမိူင်းထႆးၼႆႉ ၵႂႃႇၸႂ်ႉၶႃႈၼႃႇ။ လိူဝ်ႁဝ်းၶႃႈ ၼွၼ်းလပ်းႁေလႄႈ တိုၼ်ႇမႃးၵၢင်ၼႂ်ၼႆႉ တေဢွၵ်ႇႁိူၼ်းၼႆႉ လူဝ်ႇၸႂ်ႉဢဝ်ၶႃႈလူး ၼမ်ႉမၼ်း။ ႁိူၼ်းလႂ်ဢမ်ႇၸႂ်ႉၼမ်ႉမၼ်း ဢမ်ႇမီးႁိူၼ်းၶႃႈ။ ၼမ်ႉမၼ်းၼႆႉ မၼ်းမီးသွင်မဵဝ်းၶႃႈၼႃႇ။ မီးၼမ်ၼႃႇၶႃႈ ၼမ်ႉမၼ်းၼႆႉၶႃႈၼႃႇ။ သွင်မဵဝ်းၵူၺ်းဢမ်ႇၵႃး တႄႇဝႃႈ ဢၼ်လၵ်းလၵ်းၵေႃႈ သွင်မဵဝ်းၶႃႈၼေႃႈ။ ၼိုင်ႈၵေႃႈ ၼမ်ႉမၼ်းၵိၼ်ၶႃႈၼေႃႈ။ ႁဝ်းၶႃႈ ၶူဝ်ႈၶဝ်ႈၶူဝ်ႈၽၵ်း ၵူႈၸိူဝ်ႉၵူႈမဵဝ်းၼႆႉ ႁဵတ်းၵိၼ်ၵူႈမိူဝ်ႈၵူႈဝၼ်းၼႆႉ ၼမ်ႉမၼ်းၵိၼ်ၶႃႈၼေႃႈ။ သွင်မႃးၵေႃႈ ၼမ်ႉမၼ်းၵႃးၶႃႈၼေႃႈ၊ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး။ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ ဢယေးယႂ်ႇၼႃႇၶႃႈၼႃႇ။ ႁဝ်းတေၵႂႃႇၵၢတ်ႇၼႆႉ လုၵ်ႉမႃးၶီႇလူတ်ႉၶိူင်ႈ ၵႂႃႇၵၢတ်ႇပရိၼ်ႇၼႆၵေႃႈ သဵင်ႈဢႃႈ ၼမ်ႉမၼ်းႁဝ်းၶႃႈၼႃႇ လႆႈၵႂႃႇသိုဝ်ႉမႃးသႂ်ႇၶႃႈၼေႃႈ။ ႁဝ်းတေၵႂႃႇထႆသူၼ် ထႆႁႆႈထႆၼႃး သႂ်ႇၸၢၵ်ႈလုတ်ႇၼမ်ႉ သႂ်ႇသူၼ်ၽၵ်းမီႇ ႁႆႈၼႃးထူဝ်ႇၼဝ်ႈ ႁဝ်းၵေႃႈ လႆႈၸႂ်ႉၼမ်ႉမၼ်းၶႃႈၼႃႇ။ တေၵႂႃႇၵၢတ်ႇၵႂႃႇသႃႇၵေႃႈ လႆႈၸႂ်ႉၼမ်ႉမၼ်း၊ လႆႈၶီႇလူတ်ႉၶီႇၵႃး ၵႂႃႇဝၢၼ်ႈၼႂ်းမိူင်းၼိူဝ်ၵေႃႈ ၸႂ်ႉၼမ်ႉမၼ်း၊ ၶိူင်ႈမိၼ် တႃႇတေၶိုၼ်ႈတိုၵ်းသိုၵ်းၼႆၵေႃႈ လႆႈၸႂ်ႉၼမ်ႉမၼ်း၊ ယဝ်ႉၵေႃႈ ဢၼ်ၼၼ်ႉ BM-21 ဢၼ်ၼၼ်ႉၶႃႈၼႃႇ ဢၼ်ပဵၼ်လူတ်ႉထၢင်လူင်ၶွင်ၵမ်ႇပူးၶျႃးၼၼ်ႉၶႃႈၼႃႇ ၵွင်ႈလၢႆလမ်း ၵွင်ႈၸရူတ်ႇလၢႆလမ်း ၵွင်ႈၶဝ်ၼၼ်ႉၵေႃႈ လႆႈသႂ်ႇၼမ်ႉမၼ်းၶႃႈၼႃႇ လႆႈသႂ်ႇၼမ်ႉမၼ်း။ ပေႃးဝႃႈထႆးၶဝ်ပိတ်းပၢင်ႇလၢႆႇဢၢဝ်ႇထႆးပုပ်ႉၼႆၼေႃႈ ၼမ်ႉမၼ်းတႃႇတေလုၵ်ႉတၢင်းမိူင်းသိင်ႇၵပူဝ်ႇမႃး ၶဝ်ႈမႃးၼႂ်းဢၢဝ်ႇထႆးၼႆႉ ပၢင်ႇလၢႆႇထႆးတႃႇတေတေႃႉၵႂႃႇၶၢႆတၢင်းမိူင်းၵမ်ႇပူးၶျႃးၵေႃႈ ထႆးၶဝ်ဢမ်ႇပၼ်ၵႂႃႇ ထႆးၶဝ်တေဢဝ်ႁိူဝ်းသၢင်ႇၽေႃးတႁၢၼ်ၶဝ်ၼႆႉ မႃးႁႄႉဝႆႉၶႃႈၼေႃႈ။ ယႃႇပေႁႂ်ႈႁိူဝ်းၵူၼ်းၵႃႉၼႆႉ လႅၼ်ႈၵႂႃႇလႅၼ်ႈမႃး ယႃႇႁႂ်ႈလႅၼ်ႈၶဝ်ႈမႃးၼႂ်းမိူင်းၵမ်ႇပူးၶျႃး။ ၸဵမ်ၶဝ်ႈၼမ်ႉတၢင်းၵိၼ် ၶူဝ်းၼုင်ႈတၢင်းဝႆႉ တၢင်ႇဝၢၼ်ႈတၢင်ႇမိူင်း ပိူၼ်ႈတေတၢင်ႇႁိူဝ်းမႃးၶၢႆပၼ်ၵမ်ႇပူးၶျႃးၼႆႉ ထႆးပေႃးပိူၼ်ႈပိတ်းပႅတ်ႈယဝ်ႉၼႆ ၵမ်ႇပူးၶျႃးၼႆႉ တေဢမ်ႇမီးၼမ်ႉမၼ်းသႂ်ႇလူတ်ႉသႂ်ႇၵႃးၶႃႈၼႃႇ။ လူတ်ႉ BM ၸရူတ်ႇလၢႆလမ်းၵွင်ႈၶဝ်ၼၼ်ႉၵေႃႈ တေဢမ်ႇၸၢင်ႈႁေႃႈၵႂႃႇယဝ်ႉၶႃႈ။ ပေႃးဢမ်ႇၸၢင်ႈႁေႃႈၵႂႃႇ ပေႃးၸုၵ်းၵိုတ်းယူႇတီႈလဵဝ်ၼၼ်ႉၵေႃႈ မၼ်းယၢပ်ႇဢေႃႈၶႃႈၼႃႇ။ တႃႇတေၵႂႃႇတိူမ်းမၢၵ်ႇမၼ်း ႁေႃႈၵႂႃႇႁႂ်ႈတႄႉ တႃႇတေၵႂႃႇတိူမ်းမၢၵ်ႇမၼ်း 40 လုၵ်ႈၼၼ်ႉၵေႃႈ ဢမ်ႇၸၢင်ႈၵႂႃႇလႆႈဢေႃႈၶႃႈၼႃႇ။ တႃႇတေဝႅၵ်ႇမႃးၼႆၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ။ သွင်ၵေႃႉသၢမ်ၵေႃႉ လႆႈႁၢမ်ၵၼ်မႃးၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ သင်ဝႃႈထႆးၶဝ်ပိတ်းဢၢဝ်ႇထႆး ပိတ်းပၢင်ႇလၢႆႇထႆးၵႂႃႇယဝ်ႉၼႆ ၵမ်ႇပူးၶျႃးၶဝ်ၼႆႉ တေတုၵ်ႉၶၶႃႈၼႃႇ။ မိူၼ်ၸိူင်ႉၼင်ႇပိူၼ်ႈ ဢီႈသင်ၶႃႈလႃႇ ပိတ်းၽၵ်းတူတီႈမႅဝ်း ဢၼ်ၵႂၢမ်းထႆးဝႃႈၼႃႇ ပိတ်းၽၵ်းတူႁႅဝ်ႁႅမ်မႅဝ်းၼႂ်းႁိူၼ်းၼႃႇ။ မႅဝ်းတူဝ်ၼၼ်ႉ မၼ်းႁၢႆႉၼႃႇ မၼ်းၵႂႃႇလၵ်ႉၵိၼ်ၼိူဝ်ႉၵိၼ်ပႃတိၵ်းတိၵ်းဢေႇၼႆ ၵမ်းၼႆႉ ႁဝ်းၼႆႉ လႅၼ်ႈၵႂႃႇပိၵ်ႉၽၵ်းတူႁႅဝ်ၵေႃႈ ယႃႇႁႂ်ႈမၼ်းဢွၵ်ႇလႆႈၼၼ်ႉၶႃႈၼႃႇ။ ႁႃၶႂၢၼ်ႉႁႅဝ်မႃးလမ်းပေႃႉလမ်းထုပ်ႉမၼ်းၼၼ်ႉၶႃႈၼႃႇ။ မိူဝ်ႈၼၼ်ႉၶႃႈ ထႅင်ႈဢိတ်းမႃးၼႆႉ သိုၵ်းထႆးၶဝ်တေပိၵ်ႉပၢင်ႇလၢႆႇထႆးႁႅဝ် တၢင်းတႂ်ႈၵေႃႈပိၵ်ႉဝႆႉပၢင်ႇလၢႆႇ တၢင်းၼိူဝ်ၵေႃႈ ယိုဝ်းၶဝ်ႈၵႂႃႇ ပေႃးၼႆၸိုင် ၵမ်ႇပူးၶျႃးၼႆႉ တုၵ်ႉၶၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ၵမ်ႇပူးၶျႃးၼႆႉ တုၵ်ႉၶ။ ၵူၼ်းႁဝ်းၶႃႈၼႆႉၵေႃႈ ၵမ်ႈၼမ်ၼမ် မၼ်းတေပႃးဝႃႇသၼႃႇ ဢၼ်တီႈဝႃႈ ၶႂ်ႈတူၺ်းၼႃႇ ႁေး ပိူၼ်ႈႁႅမ်ၵၼ် ပိူၼ်ႈတိုၵ်းၵၼ် ပိူၼ်ႈယိုဝ်းၵၼ် ပဵၼ်ႁိုဝ်ဢမ်ႇႁူႉၼႆ မၼ်းၸူမ်းၼႃႇၶႃႈ ၵူၼ်းႁဝ်းၼႆႉ။ ၵွပ်ႈပိူဝ်ႈဝႃႈ ၸႂ်ၵူၼ်းႁဝ်းၼႆႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ပႃႇပသမိင်ႇ လမတိမၼေႃး ၼႆဝႃႈ။ ပႃႇပသမိင်ႇၼႆႉ လွင်ႈဢၼ်ဢမ်ႇလီ တင်းမူတ်းတင်းသဵင်ႈၼၼ်ႉၼႆဝႃႈ လမတိ ပႃႇပသမိင်ႇ လမတိ ပႃႇပသမိင်ႇ စိတ်တံ လမတိမၼေႃး ၼႆႉ စိတ်တံ ၸႂ်ပုထုၸိၼ်ႇၵူၼ်းႁဝ်းၼႆႉ လမတိ မၼ်းၸၢင်ႈၵႂႃႇပျေႃႇမူၼ်ႈသိူဝ်းၸွမ်းၼႆဝႃႈ။ မၼေႃး ၼႆႉ ပဵၼ်ၸႂ်ႁဝ်း ၸႂ်ပုထုၸိၼ်ႇၵူၼ်းႁဝ်းၼႆႉ မၼ်းၵျိူၵ်ႈၼႃႇ လွင်ႈတီႈဢမ်ႇလီၶႃႈၼႃႇ။ ပိူၼ်ႈတိုၵ်းၵၼ်ဝႃႈ ပိူၼ်ႈယိုဝ်းၵၼ်ဝႃႈ ဢႃႇရူမ်ႇမၼ်းၸူမ်းပေႉၸႂ်ၶႃႈၼႃႇ။ ပေႃးႁွင်ႉၵၼ်ၵႂႃႇၼႆႉ ၵႂႃႇဝတ်ႉၵႂႃႇဝႃးၵႂႃႇၵျွင်းၶႃႈၼႃႇ။ ၵႂႃႇ ႁဝ်းၵႂႃႇဝတ်ႉၵႂႃႇဝႃးၵႂႃႇၵျွင်းၼႆႉ မၼ်းပေႃးၶႂ်ႈၵႂႃႇ ၵေႃႈဢမ်ႇတၼ်းဢၢႆမိူဝ်ႈၼႆႉတႄႉ လႄႇတၢင်း လႄႇတၢင်းၶႃႈၼႃႇ။ ၵမ်းၼႆႉ ၵႂႃႇ ႁဝ်းၵႂႃႇႁႃပႃၼႆႉ ၵႂႃႇ ၵႂႃႇ ႁဝ်းၵႂႃႇလႄႇထိူၼ်ႇၼႆႉ ၵႂႃႇယိုဝ်းၼူၵ်ႉယိုဝ်းၼူ ၵႂႃႇႁႃပႃၼႆႉ ဢႃႇရူမ်ႇမၼ်းဝႆးၼႃႇ ၵႂႃႇ ၼႆၵမ်းလဵဝ်ၶႃႈၼႃႇ။ မိူဝ်ႈၼၼ်ႉၶႃႈ ပေႃးၵႂႃႇလူႇၵႂႃႇတၢၼ်း ၵႂႃႇယၢင်ႈ ၵႂႃႇပွႆးၵႂႃႇလမ်းၸိူဝ်းၼႆႉ ပေႃးၵႂႃႇၼိူဝ်ၵၢၼ်ၼိူဝ်ၵျွင်းၸိူဝ်းၼႆႉ မၼ်းပေႃးၶႂ်ႈၵႂႃႇႁဵတ်းတၢၼ်းလီၵုသူဝ်ႇ။ ပေႃးဝႃႈမီးပၢင်တိုၵ်းၵၼ်ၼၼ်ႉ ပၢင်ယိုဝ်းၵၼ်ၼၼ်ႉဝႃႈ ပိူၼ်ႈတီမူၺ်းဝႃႈ ဢႃႇရူမ်ႇမၼ်းၸူမ်းတူၺ်းပေႉၸႂ် ၵမ်ႈၽွင်ႈၶဝ်ပေႃးဢမ်ႇတၼ်းလႆႈၵိၼ်ၶႃႈၼႃႇ တူၺ်းတီမူၺ်းၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ မိူဝ်ႈလဵဝ်ၼႆႉၼႆႉ ၵူၺ်းၵႃႈဝႃႈ ပေႃးမႃးၺႃးတူၵ်းသႂ်ႇႁိူၼ်းၸဝ်ႈၵဝ်ႇလႄႈ တုၵ်ႉၶပေႉၸႂ်ၶႃႈ ပၢင်တိုၵ်းၼႆႉၼႃႇ။ ပေႃးပိူၼ်ႈဢဝ်ၵွင်ႈပျွင်းလူင် သူႇလူတ်ႇလၢႆလမ်းၵွင်ႈၸိုဝ်ႈ မႃးတူပ်ႇပၼ်ၺႃး လေႃႇၸွမ်ႁိူၼ်းႁဝ်း ပေႃးၼႆၸိုင် ၸွင်ႇႁဝ်းၶႃႈတုၵ်ႉၶ တုၵ်ႉၶၶႃႈ ပဵၼ်ၼမ်ႉႁူၼမ်ႉတႃ ယွတ်ႇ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 ။ တႄႇဝႃႈ ပေႃးမၼ်းပဵၼ်တီႈပိူၼ်ႈၼႆ ႁဝ်းၶႂ်ႈတူၺ်းပေႉၸႂ်။ ၸႂ်ၵူၼ်းပုထုၸိၼ်ႇႁဝ်းၼႆႉ မၼ်းလႄႇပဵၼ်ၼၼ်ၶႃႈၼႃႇ။ ပေႃးဝႃႈမၼ်းပဵၼ်ပိူၼ်ႈၼႆ မႆႈပိူၼ်ႈမၼ်းထိုင်ႁဝ်းၼႆၼၼ်ႉၶႃႈၼေႃႈ၊ မႆႈႁဝ်းမၼ်းထိုင်ပိူၼ်ႈၼႆ။ ၵူၺ်းၵႃႈ ပီႈၼွင်ႉဢၼ်တီႈပိူၼ်ႈယူႇတၢင်းၶျၢႆးလႅၼ် လႅၼ်လိၼ်ၼႆႉ ပိူၼ်ႈလႆႈတုၵ်ႉၶမွၵ်ႈၵႃႈႁိုဝ်ၶႃႈၼေႃႈ။ တမ်ႇဢၼ်တႁၢၼ်ၶဝ် တီႈပိူၼ်ႈၵႂႃႇတိုၵ်းၵၼ်ယိုဝ်းၵၼ်ယူႇၼႅဝ်းၼႃႈၼႆႉ ပိူၼ်ႈလႆႈတုၵ်ႉၶၵႃႈႁိုဝ်။ ၶဝ်ဢမ်ႇတၼ်းလႆႈၵိၼ်ဢိမ်ႇ ၼမ်ႉဢမ်ႇတၼ်းလႆႈဢၢပ်ႇဢဝ်ၶႃႈၼႃႇ၊ သဵင်ၵွင်ႈလင် ဝၼ်းဝၼ်းၶိုၼ်းၶိုၼ်း ဢိူဝ်ႈ လဵဝ်ၶႃႈၼေႃႈ။ ၸႃႉဢၼ်တၢႆၵေႃႈတၢႆၵႂႃႇ ၸႃႉဢၼ်မၢတ်ႇၸဵပ်းၵေႃႈတုၵ်ႉၶၼၼ်ႉၶႃႈၼႃႇ။ ပေႃးတၢႆၵႂႃႇတႄႉၵေႃႈ မၼ်းၵေႃႈၶႅၼ်းၵႂႃႇၶႃႈၼႃႇ လီမဵဝ်းၵႂႃႇ တၢႆၵမ်းလဵဝ်ၼႆၶႃႈၼႃႇ။ မၼ်းတေဢမ်ႇလႆႈမႃးၶၢမ်ႇၸဵပ်းၶၢမ်ႇသႅပ်ႇႁူထႅင်ႈ။ ပေႃးဝႃႈတေတၢႆ ဢမ်ႇတၢႆ တေလိပ်း လိပ်းၶႃႁၵ်း ၶႅၼ်းပုတ်း ႁူၼူၵ်ႇတႃဝွတ်ႇ ႁႂ်ႈၼၼ်ႉၼႃႇ။ ၵႂႃႇဢမ်ႇလႆႈ ပႆဢမ်ႇၸၢင်ႈ ႁႂ်ႈပဵၼ်လိူတ်ႈပဵၼ်ယၢင်ႈ ၸိူင်ႉၼၼ် ဢႃႇရူမ်ႇမၼ်းတုၵ်ႉၶၼႃႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၼ်းႁဝ်းၼႆႉ မၼ်းၶႂ်ႈတူၺ်းၼႃႇ လွင်ႈဢၼ်တီႈ ပိူၼ်ႈတိုၵ်းၵၼ်ဝႃႈ ပိူၼ်ႈယိုဝ်းၵၼ်ဝႃႈ ပိူၼ်ႈၽၼ်းၵၼ်ဝႃႈ ၼႆၸိူင်ႉၼႆ ပေႃးႁဝ်းၵႂႃႇတူၺ်းၼႆႉ ၵႃႈဢလွင်းၸိူင်ႉၼႆၶႃႈၼႃႇ။ ၵႃႈဢလွင်းၸိူင်ႉၼႆ ဢလူဝ်း ၶမ်ႈၼႆႉ မၼ်းလီတူၺ်းႁႃ ၶဝ်တိုၵ်းၵၼ်လူင်မႃး မိူဝ်ႈႁဝ်းလဵၵ်ႉၼႃႇ ဢလွင်းလၢပ်ႈၸဵတ်းသီ သႅင်ၸဵတ်းငဝ်းဝႃႈ ၼႆၸိူင်ႉၼႆၶႃႈၼႃႇ။ မီးလၢႆလၢႆဢလွင်း ႁဝ်းၵႂႃႇတူၺ်း ပေႃးဝႃႈတိုၵ်းၵၼ်ယိုဝ်းၵၼ်ၼႆ ဢလူဝ်း လီတူၺ်းၼႃႇ ၸိဝ်ႉတုမ်ႈ ၸိဝ်ႉတုမ်ႈၼႃႇ။ ဝၼ်းမိူဝ်ႈၼႆႉ ပိူၼ်ႈဢဝ် F-16 တူပ်ႇပၼ်ၵမ်ႇပူးၶျႃးၼႆႉ ဢလူဝ်း လီတူၺ်းပေႉၸႂ်ၶႃႈ ပီႈၼွင်ႉၶဝ် ၸိဝ်ႉတုမ်ႈ ၸိဝ်ႉတုမ်ႈၼႆ ဝၼ်းၼႆႉ ဢလွင်းလီလီၵၼ်ၼႃႇ။ သိုၵ်းထႆးၼႆႉ ၵျႃႉတႄႉ ယွမ်းႁပ်ႉဝႃႈ ၵျႃႉတႄႉၶႃႈၼႃႇ။ တူပ်ႇပၼ်ၵၼ်ၼႆႉတႄႉ ပေႉၸႂ်လီၼႃႇၶႃႈၼႃႇ။ ထႆးၶဝ်သမ်ႉမီး F-16 ဢၼ် F-16 ၼႆႉ မီးယူႇတီႈ 25 မိူင်းၵူၺ်းၼႆၶႃႈဝႃႈ ဢၼ်တီႈသိုဝ်ႉတီႈဢမေႇရိၵၢၼ်ႇၼႆႉၶႃႈၼႃႇ။ ဢမေႇရိၵၢၼ်ႇၼႆႉ မၼ်းတေဢမ်ႇလႃႈလီႈၶၢႆပၼ်ၵူႈဝၢၼ်ႈၵူႈမိူင်းၶႃႈၼႃႇ။ မၼ်းၵူဝ်ပိူၼ်ႈၵႂႃႇလၵ်ႉ လၵ်ႉဢဝ်ပိင်ႇၺႃႇမၼ်း လၵ်ႉဢဝ်ၺၢၼ်ႇမၼ်း ႁႂ်ႈႁဵတ်းဢွၵ်ႇၶိူင်ႈမိၼ်ၶႃႈၼႃႇ။ မၼ်းၸင်ႇၼင်ႇဝႃႈ ပေႃးဢမ်ႇၸႂ်ႈမိူင်းတႆးၵေႃႉ ၸမ်ၸႂ်မၼ်းၼႆ မၼ်းၶၢႆပၼ်ၶႃႈ ဢမေႇရိၵၢၼ်ႇၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းထႆးၼႆႉ ပဵၼ်မိူင်းတႆးၵေႃႉၶွင်ဢမေႇရိၵၢၼ်ႇၶႃႈၼေႃႈ။ ဢမေႇရိၵၢၼ်ႇၵေႃႈဝႆႉၸႂ်ႁဵတ်းၵေႃႉဢမေႇရိၵၢၼ်ႇမႃး ပီယၢဝ်းၶၢဝ်းႁိုင် မိူဝ်ႈပၢၼ်ဢမေႇရိၵၢၼ်ႇယိုဝ်းၵၼ်တင်းဝႅတ်ႉၼမ်းၼႆႉ ဢမေႇရိၵၢၼ်ႇၼႆႉမႃးယွၼ်းတင်ႈထၢၼ်တပ်ႉတီႈၼႂ်းမိူင်းထႆးၶႃႈလူးၼႃႇ။ ႁဵတ်းၵေႃႉၵၼ်မႃးႁိုင်ၼႃႇၶႃႈ ဝၢႆးသေသိုၵ်းၵမ်ႇၽႃႇပွၵ်ႈသွင်မၼ်းၼၼ်ႉၼႃႇ။ ယွၼ်ႉၼၼ်လႄႈ မိူင်းထႆးၼႆႉၵေႃႈ လႆႈသိုဝ်ႉ F-16 ၶိူင်ႈမိၼ်ၶွင်ဢမေႇရိၵၢၼ်ႇၶႃႈၼေႃႈ။ မိူင်းၶႄႇၸိူဝ်းၼႆႉ ဢမ်ႇလႆႈသိုဝ်ႉၶႃႈ။ ပေႃးဝႃႈၶႄႇၶဝ်ယွၼ်းသိုဝ်ႉ ဢမေႇရိၵၢၼ်ႇၶဝ်ၵေႃႈဢမ်ႇၶၢႆပၼ်။ ၵွပ်ႈပိူဝ်ႈဝႃႈ ၵူဝ်ၶႄႇၶဝ်ၼႆႉ ၵႂႃႇလဵၼ်ႈပႅပ်ႇ ၵႂႃႇလွၵ်ႈပႅပ်ႇ ၵႂႃႇၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၸႂ်ႉၼႆလႄႈ ဢမေႇရိၵၢၼ်ႇၶဝ်ဢမ်ႇႁတ်းၶၢႆပၼ်ၶႄႇၶႃႈၼေႃႈ။ ၵူဝ်မၼ်းပူၼ်ႉၶႄႇ ပူၼ်ႉဢမေႇရိၵၢၼ်ႇၵၼ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ဢလူဝ်း မိူဝ်ႈလဵဝ်ၼႆႉတႄႉၵေႃႈ ပေႉၸႂ်ၶႃႈ ပေႃးၶႃႈမႃးတူၺ်းၼႂ်းၶၢဝ်ႇၼႂ်းငဝ်းၼႆႉတႄႉၶႃႈၼႃႇ ပရိင်ႇၼႆႉ F-16 ဝႃႈ ၵိပ်ႉၾႅၼ်ႉဝႃႈ ၵွင်ႈလူင်ဝႃႈၼႆႉ တႃႇပၼ်မိူင်းၵမ်ႇပူးၶျႃး၊ ၵမ်ႇပူးၶျႃးၵေႃႈ တႃႇမႃးၵေႃႈၶႃႈ တႃႇမႃးမိူင်းထႆးၼႆႉ တႃႇမႃးပႂ်ႉလႆႈပႂ်ႉထူၺ်ႈ ပႃးပိုင်ႈ ပႃးပိုင်ႈ ပႃးပိုင်ႈၼႆႉ ပဵၼ်ၽႆး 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 ဢွၵ်ႇမႃးၼၼ်ႉၶႃႈၼႃႇ။ ဢလူဝ်း မၼ်းလီတူၺ်းၼႃႇၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ တေတူပ်ႇၵၼ် တေယဝ်ႉမိူဝ်ႈလႂ် တေဝၢႆးမိူဝ်ႈလႂ်ၵေႃႈ ႁဝ်းပႆႇႁူႉၶႃႈၼေႃႈ။ ထႆးတႄႉ ၶဝ်ဝႃႈ ၶဝ်တေႁၢမ်ႈၵမ်ႇပူးၶျႃးၼႆႉ ႁႂ်ႈၵမ်ႇပူးၶျႃး ပေႃးယုၵ်ႉထူင်ၶၢဝ်ၼႆၶႃႈဝႃႈ ႁႂ်ႈၵမ်ႇပူးၶျႃးၼႆႉ ယွမ်းၵၢၼ်ႉ လၢပ်ႈၶၢပ်ႈပဵၼ်ၼႃႈၵွင် ႁႂ်ႈလႆႈယုၵ်ႉထူင်ၶၢဝ် ယုၵ်ႉၸွမ်ပိဝ်ၶၢဝ် ပၼ်ထႆးၼႆၶႃႈဝႃႈၼႃႇ။ ၵူၺ်းၵႃႈ ၸူဝ်ႈၶဝ်ပႆႇယုၵ်ႉၸွမ်ပိဝ်ၶၢဝ်ၼႆလႄႈ ထႆးၼႆႉ ဢမ်ႇသူၼ်ၸႂ်ဢႃႈ။ မိူင်းမႁႃႇဢမ်းၼၢတ်ႈ ၶႂ်ႈမႃးဝႃႈႁိုဝ်မႃးဝႃႈ တေႃးၼႄႇထရမ်ႉၶဝ် ဢီႈသင်ၶဝ် ၸွမ်ၸိုင်ႈဢမေႇရိၵၢၼ်ႇၶဝ် ၶႂ်ႈမႃးႁႄႉႁၢမ်ႈပၢင်တိုၵ်းၵႃႈႁိုဝ်ၵေႃႈ ၵေႃႈယဝ်ႉ ၶဝ်ဢမ်ႇထွမ်ႇဢဝ်ၶႃႈ။ ထႆးၼႆႉ ဢၼ်မိူဝ်ႈမၼ်းထွမ်ႇၵေႃႈ ထွမ်ႇမႃးၼမ်ၼႃႇၶႃႈၼႃႇ ထွမ်ႇ ၵမ်ႇပူးၶျႃးၶဝ် ဢဝ်ၵႂႃႇတိူင်ႇလၢတ်ႈၼႂ်း UN ဝႃႈ ၼႂ်းၼႃႇၼႃႇၶျၢတ်ႈဝႃႈၼႆ ႁဵတ်းႁႂ်ႈမိူင်းထႆးၼႆႉ သေလႅၼ်လိၼ်ၵႂႃႇၵေႃႈ မီးတင်းၼမ်။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ လၵ်းလႅမ်ဢဝ်ၶႃႈ။ ထႆးၶဝ်ၼႆႉ တေဢမ်ႇထွမ်ႇၵႂၢမ်း UN တေဢမ်ႇထွမ်ႇၵႂၢမ်းၶမဵၼ်ဢဝ်ၶႃႈၼႃႇ။ တူပ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶႂ်ႈႁႂ်ႈမၼ်းတူပ်းပေႉၸႃႉ တူပ်းတႄႉဢဝ်ၶႃႈၼႃႇ။ ထိုင်မႃးပွၵ်ႈၼႆႉ ဝၼ်းထီႉ 7 ဢဝ်ၶႃႈၼႃႇ မေႃပၢႆထမ်းၼၢႆးဝႆႉ မၼ်းမႅၼ်ႈလီၼႃႇ။ မေႃပၢႆၼႆႉတႄႉ ပဵၼ်ၽူႈယိင်းႁၢင်ႈလီလီၶႃႈၼေႃႈ။ ဢႃႇယုမွၵ်ႈ 40 ပၢႆၼႆႉၶႃႈ။ မၼ်းဝႃႈ ဢၼ်တီႈပဵၼ်တႅင်ႈပဵၼ်တႅင်ႈၼႆႉ မၢၵ်ႇလူင်ၼႆႉ ဢၼ်ပႆႇလႆႈၸႂ်ႉၼႆႉ မီးထႅင်ႈၼမ်ၼႃႇၼႆဝႃႈ။ ပေႃးဢမ်ႇၸႂ်ႉပီၼႆႉ တေၸႂ်ႉပီလႂ်။ မိူဝ်ႈဝၼ်းၼၼ်ႉ ပိူၼ်ႈဢွၵ်ႇမႃးဝႃႈႁင်းမၼ်းၶႃႈၼေႃႈ၊ ယႃႇပေလၢတ်ႈတိၵ်းတိၵ်း လွင်ႈၸိူဝ်းၼႆႉ မၼ်းလီ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းႁဝ်း တူၵ်းၸႂ်ၼႆ။ ပဵၼ်မႃးတႄႉၶႃႈလူးၼႆႉၼႃႇ။ ၵမ်ႈၽွင်ႈၵေႃႈ ဝႃႈၵႂႃႇသႅင်ၵႂၢမ်းႁႂ်ႈယွပ်းမၼ်း ႁႂ်ႈတီႈမၼ်းတူၵ်းၶွၵ်ႈၶႃႈၼႆၵေႃႈမီး။ မေႃပၢႆၼႆႉ မၼ်းမႅၼ်ႈတႄႉ မေႃပၢႆၽၢႆႇၵႃႈသိပ်းၼႆၶႃႈၼႃႇ။ ဢၼ်ၼႆႉၵႄႈတႄႉၶႃႈ။ သင်ဝႃႈ မၢၼ်ႈတင်းထႆးတူပ်ႇၵၼ် ပေႃးၼႆၸိုင် ႁဝ်းၶႅၼ်းၶႂ်ႈႁၼ် ၼေႃႈ။ မၢၼ်ႈတင်းထႆးၼႆႉ မၼ်းတေၵႄႈမႃး ၽႂ်ၵႄႈၽႂ်ၼႆႉ။ မၢၼ်ႈၶဝ်ၵေႃႈ ၼႂ်းၸႂ်ၶဝ်ၼႆႉ ၶဝ်ၵေႃႈၶႂ်ႈယိုဝ်းထႆးၶႃႈၼႃႇ။ သိုၵ်းမၢၼ်ႈၼႆႉ ၶႃႈၵေႃႈလႆႈၺႃးသိုၵ်းမၢၼ်ႈလၢႆလၢႆၵေႃႉယဝ်ႉ။ မၼ်းဝႃႈ သိုၵ်းထႆးၼႆႉ ၶဝ်ဝႃႈၶဝ်ၵႄႈဝႃႈ ၶႂ်ႈၸၢမ်းတူၺ်းၼႆ မၢၼ်ႈၶဝ်ဝႃႈၼႃႇ။ မိူဝ်ႈႁဝ်းယူႇမိူင်းႁဝ်းၼႆႉ မၢၼ်ႈၼႆႉ ၵႆႉၵႆႉမႃးၼွၼ်းႁဵတ်းၶႅၵ်ႇႁိူၼ်းႁဝ်းၶႃႈၼေႃႈ။ ဝၢင်ၵေႃႉၼႆႉ ပူႇလူင် ဝၢင်ၵေႃႉၼႆႉ ႁဝ်းမိုတ်ႈၵၼ် ႁဝ်းဢုပ်ႇၵၼ် ႁဝ်းၵေႃႈထၢမ် တိုၵ်းသိုၵ်းတိုၵ်းသိူဝ်ၼႆႉ ၸွင်ႇၵူဝ်ႁႃႉ ပဵၼ်ႁိုဝ်ပဵၼ်ႁႃႉ ၽွင်ႈ ဢမ်ႇၵူဝ်ႁႃႉ ဢမ်ႇၵူဝ်ၼႆဝႃႈ။ ၶႂ်ႈၸၢမ်းၼႃႇ ၶႂ်ႈတိုၵ်းၼႃႇၼႆဝႃႈၼႃႇ။ ၶဝ်ၵေႃႈဝႃႈ ၶဝ်တိုၵ်းပေႉၵူႈတီႈၵူႈတၢင်း ဢၼ်ၶဝ်ၵၢၼ်ႉၼႆႉ ၶဝ်ၵေႃႈဢမ်ႇလၢတ်ႈ။ ပေႃးမိူင်းထႆးၼႆႉ ၸွင်ႇႁတ်းတိုၵ်းၼႆႁႃႉၼႆ ၶဝ်ထၢမ်ၶဝ်ၼႃႇ။ တိုၵ်းၼႃႇ ၶႂ်ႈၸၢမ်းၼႃႇၼႆ ပေႃးတၢင်းၼိူဝ်သင်ႇမႃး လႆႈတူပ်ႇၵမ်းလဵဝ်ၼႆဝႃႈၼႃႇ။ ၶဝ်ၶႂ်ႈႁၢမ်းၼႃႇဝႃႈ မၢၼ်ႈၼႆႉၼႃႇ။ ၶႃႈၵေႃႈၶႂ်ႈၶဝ်ႁၢမ်းတူၺ်းတၢင်းထႆး ၼေႃႈ မၼ်းတေလီတူၺ်းမိူၼ်ႁိုဝ်ဢမ်ႇႁူႉၼေႃႈ။ သင်ဝႃႈ သိုၵ်းထႆးတင်းသိုၵ်းမၢၼ်ႈ မိူင်းတေႃႇမိူင်းဢိူဝ်ႇၵၼ်ဝႃႈၼႆၸိုင် မၢၼ်ႈၼႆႉၵေႃႈ တေၶႅၼ်းလိူဝ်ၶမဵၼ်ဢိတ်းၶႃႈ။ တေၶႅၼ်းၼႆႉ ၶႅၼ်းၸိူင်ႉႁိုဝ်ၼႆ မၼ်းတေမီးႁိူဝ်းမိၼ်ၶႃႈၼႃႇ မိၵ်ႉ 29 ဢၼ်ဝႃႈၼၼ်ႉ တီႈမၼ်းသိုဝ်ႉမႃးတီႈရတ်ႉသျႃး ယဝ်ႉၵေႃႈ သိုဝ်ႉမႃးတီႈၶႄႇၵေႃႈမီး သိုဝ်ႉမႃးတီႈရတ်ႉသျႃးၵေႃႈမီးၶႃႈၼေႃႈ။ ၵူၺ်းၵႃႈ မၼ်းမီးၶိူင်ႈမိၼ်ယိုဝ်း လိူဝ်ၵမ်ႇပူးၶျႃးၶႃႈၼေႃႈ။ ၵူၺ်းၵႃႈ ၶႃႈဝူၼ်ႉဝႃႈ ထႆးၼႆႉ ႁပ်ႉမိုဝ်းလႆႈယူႇၶႃႈၼႃႇ၊ ထႆးၼႆႉ ႁပ်ႉမိုဝ်းလႆႈ။ ယဝ်ႉၵေႃႈ ဢၼ်ပဵၼ်လုၵ်ႈသမုၼ်ၶွင်ထႆးၵေႃႈ သမ်ႉမီးၵႂႃႇၶႃႈၼႃႇ။ လုၵ်ႈသမုၼ်ၶွင်ထႆးၼႆႉ ပဵၼ်ၽႂ်ၼႆ ၶႃႈၵေႃႈ တေဢမ်ႇလၢတ်ႈၶႃႈၼႃႇ။ ပေႃးဝႃႈ မၢၼ်ႈတင်းထႆး ဢိူဝ်ႇၵၼ်ဝႃႈၼႆၸိုင် ဢၼ်တေမႃးယူႇၽၢႆႇမၢၼ်ႈၼႆႉတႄႉၵေႃႈ တေဢမ်ႇပေႃးမီးၽႂ်ၵႃႈႁိုဝ်ၶႃႈၼေႃႈ။ ဢၼ်တေမႃးယူႇၽၢႆႇထႆး တူပ်ႇၸွမ်းၼႆႉတႄႉ ၶႃႈဝူၼ်ႉဝႃႈ မၼ်းမီးၼႄႈၼွၼ်းၶႃႈၼႃႇ။ မၼ်းမီးၼႄႈၼွၼ်း။ ၶႃႈၵေႃႈ ၶႂ်ႈႁႂ်ႈမၢင်ႇတူၺ်းၶႃႈ ထႆးတင်းမၢၼ်ႈၼႆႉၶႃႈၼႃႇ။ မိူဝ်ႈၵွၼ်ႇၼႆႉ မၢၼ်ႈၼႆႉ ၶဝ်မႃးယိုဝ်းမိူင်းထႆးၼႆႉ ၵွႆသွင်ပွၵ်ႈၶႃႈၼေႃႈ၊ မိူင်းဢယုတ်ႉထယႃးၼႆႉၶႃႈၼႃႇ။ မိူဝ်ႈပၢၼ်ပယိၼ်းၼွင်ႇၼႆႉ မႃးႁႂ်ႈတၢင်းၼေႃႈ၊ ပယိၼ်းၼွင်ႇၼႆႉ မႃးတၢင်းသုတ်းသုတ်းဢႃႉ မႃးတူပ်ႇမိူင်းထႆးၵွႆၼႆႉၶႃႈၼႃႇ။ ဝၢႆးမႃးၼႆႉ ၸဝ်ႈၾႃႉၼရေးသူၼ်ၼႆႉ ၶိုၼ်းၵွပ်ႇၵူႈလႆႈၶိုၼ်း ၶိုၼ်းဢဝ်ၶိုၼ်းၽႅၼ်ႇလိၼ်မိူင်းထႆးလႆႈ။ မႃးယူႇ ႁိုဝ်ႁိုဝ် မႃးလၢႆလၢႆပၢၵ်ႇပီမႃး ၵမ်းၼႆႉ မီးမႃးထႅင်ႈ ဢလွင်းၽယႃး ဢူးဢွင်ႇၸေႇယႃႉ ၼၼ်ႉၼႆၶႃႈၼႃႇ။ မၼ်းၵေႃႈပဵၼ်ပူႇၵၢင်ႉပူႇၵႄႇၵူၼ်းဢိူင်ႇ ၸိူင်ႉၼႆ ၵူၼ်းၵေႃႈဝႃႈ မိူဝ်ႈတႄႇၼႆႉ မိူဝ်ႈတႄႇၼႆႉ မၼ်းၵေႃႈၵႂႃႇပၢပ်ႇၸူၼ် ၸူၼ်ပိူၼ်ႈၸူၼ်ဝၼ်း ဝၼ်းၼႆႉ မၼ်းၵေႃႈ ၵႂႃႇတိုၵ်းၸူၼ် ၵႂႃႇဢဝ်လုၵ်ႈၼွင်ႉတပႄး မူႇထႃးမၼ်းၼႆႉလႄႈ ၵႂႃႇတိုၵ်းၸူၼ် ပေႉၸူၼ်မႃး။ ၵမ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ ဢဵၼ်ႁႅင်းၸူႉသိုၵ်းယႂ်ႇမႃး ယႂ်ႇမႃးၼႆႉ တိုၵ်းပႃးၸဝ်ႈၶုၼ်ႁေႃၶမ်းၶႃႈၼႃႇ။ ၵမ်းလိုၼ်းသုတ်းမႃး ၸဝ်ႈၶုၼ်ႁေႃၶမ်းၵၢၼ်ႉမၼ်းၼႆႉ မၼ်းၶိုၼ်ႈမႃးၶုၼ်ႁေႃၶမ်းၶႃႈၼႃႇ။ ဢလွင်းၽယႃး ဢူးဢွင်ႇၸေႇယႃႉ သိုၵ်းဢၼ်ပဵၼ်ၸဝ်ႈၾႃႉမိူင်းတႆးႁဝ်း ၸိူဝ်းၼႆႉၵေႃႈ ၵၢၼ်ႉမၼ်းမူတ်းၶႃႈၼေႃႈ။ ဢဝ်ဢဵၼ်ႁႅင်းသိုၵ်းတင်းၼမ်ၼႆႉ မႃးတူပ်ႇမိူင်းထႆးထႅင်ႈ။ မိူင်းထႆးၼႆႉ ၵၢၼ်ႉၵွႆၶႃႈၼေႃႈ။ ဢၢႆႈတူၵ်းၵႂႃႇၽၢႆႇတႂ်ႈမၢၼ်ႈသွင်ပွၵ်ႈၶႃႈၼေႃႈ။ ၽိူဝ်ႇၵမ်းလိုၼ်းသုတ်းမႃးၼႆႉ ၽႂ်ၶိုၼ်းၵွပ်ႇၵူႈလႆႈၶိုၼ်းၼႆႉ ပဵၼ်ၸဝ်ႈၾႃႉၸဝ်ႈတၢၵ်ႇသိၼ်ၶႃႈၼေႃႈ။ ၾႃႉၸဝ်ႈတၢၵ်ႇသိၼ်ၼႆႉ ၶိုၼ်းဢွၼ်ႁူဝ်တပ်ႉသိုၵ်း 500 ၶႃႈလႄႈ တူပ်ႇၶိုၼ်းမၢၼ်ႈ တူပ်ႇၶိုၼ်းဢူးဢွင်ႇၸေႇယႃႉၶဝ်။ ဢူးဢွင်ႇၸေႇယႃႉၼႆႉ ပိုၼ် မႃးတၢႆယွၼ်ႉပိုၼ်ၶႃႈၼေႃႈ။ သိုၵ်းထႆးၶဝ် ပိုၼ်ယႂ်ႇသိုဝ်ႉမႃးလႄႈ လႆႈတၢႆၵႂႃႇၼႂ်းပၢင်တိုၵ်းၶႃႈၼေႃႈ။ ၵမ်းလိုၼ်းသုတ်းမႃး ဢူးဢွင်ႇၸေႇယႃႉၼႆႉၵေႃႈ ၵွႆထွႆၶိုၼ်းၼၼ်ႉၶႃႈၼႃႇ။ ၵၢၼ်ႉပၼ်ၸဝ်ႈၾႃႉၸဝ်ႈတၢၵ်ႇသိၼ်ၶိုၼ်းၶႃႈၼေႃႈ။ ထႆးၼႆႉၵေႃႈလႆႈဝႃႈၵျႃႉ ၵူၺ်းၵႃႈမၢၼ်ႈၶဝ်ၵေႃႈ ၶဝ်ဝႃႈၶဝ်ၵျႃႉဝႃႈ ထႆးၼႆႉမၼ်းၵျႃႉၼႆဝႃႈ ႁဝ်းၼႆႉၵျႃႉလိူဝ်ထႆး ႁဝ်းယၢမ်ႈၵႂႃႇတိုၵ်းထႆးၼႆႉ ၵႂႃႇပေႉမိူင်းဢယုတ်ႉထယႃးမႃးသွင်ပွၵ်ႈဢဝ်ၼႆ မၢၼ်ႈဝႃႈ။ မၢၼ်ႈၶဝ်ႁွင်ႉဢယုတ်ႉထယႃးၼႆႉ ၶဝ်ႁွင်ႉဝႃႈ ယူဝ်းတယႃးၼႆၶႃႈၼႃႇ။ ကျွန်တော်တို့ ယိုးဒယားနိုင်ငံကို နှစ်ခေါက် သွားတိုက်တယ်၊ နှစ်ခေါက်စလုံး အောင်တယ် ၼႆဝႃႈ ၶဝ်ဝႃႈၶႃႈၼႃႇ။ ကျွန်တော်တို့ ထိုင်းစစ်တပ်နဲ့ မကြောက်ဘူး ၼႆဝႃႈ ၶဝ်ဝႃႈၼႃႇ။ တိုက်ချင်တယ်၊ တိုက်ရဲတယ်။ ၶဝ်ၵေႃႈဝႃႈ ၶဝ်ၶႂ်ႈတိုၵ်းသိုၵ်းထႆးတူၺ်းၼႆ ၶဝ်ဝႃႈ။ ႁဝ်းၼႆႉ ယၢမ်ႈၵႂႃႇပေႉထႆးမႃးသွင်ပွၵ်ႈၼႆ ၶဝ်ဝႃႈ။ ၶႃႈၵေႃႈ ၶႂ်ႈႁႂ်ႈမၢင်ႇတူၺ်းၶႃႈၼေႃႈ၊ ပေႃးမၢင်ႇလႆႈ ၽႂ်တေပေႉ ၽႂ်တေၵႃႉ ႁဝ်းလူဝ်ႇလႆႈပၼ်ႁႅင်းဢႃႈ။ ပေႃးဝႃႈမၢၼ်ႈၵၢၼ်ႉၼႆ ႁဝ်းၶႅၼ်းၸူမ်းၶႃႈၼေႃႈ၊ ႁဝ်းယူႇၽၢႆႇထႆး တူပ်ႇပၼ်မၢၼ်ႈၼႃႇ။ ၵွႆး ၶႃႈၼႆႉၵေႃႈ ၶႂ်ႈလိၵ်ႈဢဝ်ၶႃႈၼေႃႈ။ ႁဝ်းၶႃႈၵေႃႈ တေမႃးတိတ်းတၢမ်းၶၢဝ်ႇသၢၼ်ဝၢၼ်ႈၵၢၼ်မိူင်း မႃးၶႆႈၼႄပီႈၼွင်ႉၶဝ် ပႃးပွၵ်ႈဢိတ်းပွၵ်ႈဢွတ်း ပေႃးမီးၶၢဝ်းယၢမ်းၶႃႈၼေႃႈ။ ဝၼ်းၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီမီးငိုၼ်းၶႃႈၼေႃႈ၊ ႁၢင်ႈလီၵိုၵ်းပိုၼ်း ႁႂ်ႈၼွၼ်းလပ်းၽၼ်လီၵၼ်သေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။